ၸႅၼ်ႇ ပဵၼ်ၽႅၼ်ႇလိၼ်ၸိုင်ႈၵၢင် လွတ်ႈၽေးၶဵၼ် ၸိုင်ႈႁႂ်ႈထူပ်းတီႈၵတ်းယဵၼ် ၶႃႈၸဝ်ႈ ၶႃႈၸဝ်ႈၼေႃႈ။ သဵင်ၵႂၢမ်းဝၢၼ် လၢႆးၵၢၼ်ၸရေးပၢၼ်ၵဝ်ႇ ဝႃႈတီႈပီႈၼွင်ႉႁဝ်းၶဝ် ၶႅၼ်းတေႃႇတွင်းဢဝ်သၵ်းၵမ်း ၽွင်းယၢမ်းၶႃႈယွၼ်း တဝ်ႈယွၼ်းဢုပ်ႇၵႂၢမ်း ယိုၼ်ႈၸူးထိုင် ၼႆယဝ်ႉ ၶဝ်ပဵၼ်လၢႆးၵၢၼ် ၸရေးပၢၼ်ၵဝ်ႇ ဝၢၼ်ႈလဝ်ႈတၵ်ႉသၢင်ႇလၢၼ်ႇ ဢၼ်ၵျၢမ်ႇတေဢၢင်ႈၶပ်ႉၶိုင် ၸိုင်ႁၼ်ပီႈၼွင်ႉႁဝ်း ၸဝ်ႈတင်းသဵင်ႈယိၼ်း ထွမ်ႇၼႂ်းထၢတ်ႈဢွမ်လူမ်း သင်ဝႃႈပီႈၼွင်ႉၸိူဝ်းလႆႈငိၼ်းထွမ်ႇ ၸွမ်းၼင်ႇၵႂၢမ်းသင်ႇၶႃႇ ၽၢၵ်ႇတွၼ်ႈမႃးၼႆႉ ၸိုင်ႁႂ်ႈတူၵ်းမႅၼ်ႈယၢမ်း မင်ႇၵလႃႇ ၸႂ်ၸိုၼ်ႈသႂ်ၸွမ်း လူမ်းမႃးထၢတ်ႈ သိင်ႇလၢတ်ႈပၼ် ၵူႈဝၼ်းၵူႈဝၼ်း တေႃႇသူင်ႇၶၢဝ်ႇ ပိုၼ်ၽၢဝ်ႇ ၼႄလွင်ႈတၢင်း ၸႃႉတၢင်းလီၼႆဢေႃႈ။ ၽွင်းမိူဝ်ႈၸၢင်ႈလႆႈငိၼ်းမႅၼ်ႈၵႂၢမ်းသင်ႇ ၸွမ်းၼင်ႇၶႃႈႁဝ်း ၸရေးလၢတ်ႈမႃး ဝႃႈၶိူဝ်းၽဵင်ႇထုင်းလႄႈ ၵႂၢမ်းလၢတ်ႈၽႃႇသႃႇ ဢၼ်ပီႈၼွင်ႉႁဝ်း လႆႈသဝ်းမူၼ်ႈယူႇ သႃႇၵၢင်လွတ်ႈၽေးၶႄႇၼႆႉ ၼႆႉတႄႉ တီႈၶႃႈဢဝ်ၼႆႉ မိူဝ်းၼႃႈမႃးဝႃႈၼႆၵေႃႈ ၶႅၼ်းတေႃႈ ၸိုင်ႁႂ်ႈပေႃးလႆႈႁူႉလႆႈငိၼ်း ၵူႈဝၢၼ်ႈၵူႈမိူင်း ႁိူဝ်ႈႁိူင်း မႂ်ႇသုင်မႃး ၶႃႈသုင်မႃး။ သမ်ႉထႅင်ႈ ၶူဝ်းၼုင်ႈထုင်းၵွၼ်ႇ တွၼ်ႈၼႃႈ ၽႃႇသႃႇၵႂၢမ်းလၢတ်ႈ ႁူႉပီႈငၢႆႈ ပၢႆးၸႂ်ၶိူဝ်းဝၢၼ်ႈမိူင်း တႃႇသူလႄႈႁဝ်း ပႃးႁူႉသဝႃႇ တီႈလႂ်ၵႂႃႇ လီတေႃႇမေႃႁၵ်ႉသႃပႂ်ႉထိင်း ၵေႃႉယိင်းလႄႈၸၢႆး လဵၵ်ႉတေႃႇယႂ်ႇ ပေဝႆႉတူၵ်းမႃးယေႃးယွမ်းမႃးမၢင် ပေဝႆႉတူၵ်းမႃးယေႃးပေႃးမၢင်လႄႈၼႃႇၼေႃႈ။ ၶႃႈႁဝ်းတႃႇလႄႈပၢၼ်ၵဝ်ႇ ၶုမ်ၶဝ်ႁွမ်းသွင် ယွၼ်းမွၵ်ႇလၢတ်ႈပၢႆး လွင်ႈလၢႆးမိုတ်ႈၵိုဝ်း ႁူႉၸၵ်းတၵ်ႉၵႂၢမ်းမင်ႇၵလႃႇ ဝၢင်းယိုၼ်ႈတႅၼ်းတၢင်။ သင်ဝႃႈမၼ်းၸၢင်ႈမီး တီႈပိူင်တီႈၽိတ်း တီႈမိတ်ႈၸၢႆးၸွင်ႇ ၶႅၵ်ႇၽွင်ၼႂ်းၶႂၢင် ပွႆႇပၼ်ၶႃႈၸလႄႈ။ တီႈလႂ်လီၽိူမ်ႉ တီႈလႂ်လီထွတ်ႇ ပေႃးဝႃႈထၢတ်ႈၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ပၼ်ၶႃႈႁဝ်းမႄႈ။ ၶႃႈလၢၼ်ႇသလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွမ်ၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈၵူႈၸဝ်ႈ ၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရၢႆႇ ပေၶဝ်ႈၸူးသမ်ႉ။ ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတဵၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်ဢႃႇၵုင်ႇ လုင်းၼႃႈဢႃႇပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၸၢင်ႈလၢတ်ႈယွမ်ၸႂ် ၽႂ်ငိၼ်းၵေႃႈယုမ်ႉ၊ ၸၢင်ႈတွပ်ႇထဵင်ၸႃႉ ၵႂၢမ်းႁႃဢမ်ႇယမ်၊ ၸၢင်ႈယွင်ႈၸၢင်ႈယေႃး ၶွင်ပေႃႈလႆႈၶၢႆၵႃႈ၊ ၸၢင်ႈလႆႈဢမ်ႇမေႃၵိၼ် လုတ်ႈတူၵ်းလိၼ်ႁၢမ်ပႅတ်ႈ၊ ၸၢင်ႈလိူၵ်ႈလႆႈဢၼ်လီ ၸၢင်ႈသီလႆႈဢၼ်ၵဵင်ႇ၊ ၸၢင်ႈဝွၼ်းပိုၼ်ႉၵုမ်ႇ ၸၢင်ႈယုမ်ႉပိုၼ်ႉၸုမ်ႈ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵႃႉၸႅၵ်ႇမႅင်ႇ ၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႉ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ တေလႆႈမီးတၢင်းၶတ်းၸႂ် ဢဝ်တၢင်းႁူႉတၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေလႆႈပွင်ၵၢၼ်ႁႃလဵင်ႉတွင်ႉ တႃႇတီႈတေလႆႈပီႈလႄႈၼွင်ႉ ၼွင်ႉလႄႈပီႈ ယူႇလူၺ်ႈၵၼ်လႆႈ ယူႇတီႈလႂ်ၵေႃႈပဵၼ်ႁေႃပဵၼ်ႁိူၼ်း ယူႇတီႈလႂ်ၵေႃႈပဵၼ်မုၵ်ႉပဵၼ်ၵေႃ ပၢၼ်ၵူၼ်းႁဝ်းၶႃႈၼၼ်ႉၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆး တေမီးတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၸၢတ်ႈႁဝ်းၶႃႈ ပဵၼ်ၵူၼ်းၼင်ႇၵၼ် မီးတၢင်းယဵၼ်ငႄႈ မီးၽိင်ႈထုင်းတၢင်းႁၢင်ႈလီ မၼ်းတေႁဵတ်းႁႂ်ႈႁဝ်းဢမ်ႇမိူၵ်ႈ ဢမ်ႇၵျၢမ်း ဢမ်ႇမီးၸႂ်မိူၵ်ႈၸႂ်လိူင်ႇတေႃႇၵၼ်သေလႄႈ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်ဢၼတ်ႉတႃႇလီငိူင်ႉဝႄႈ ၵႄႈၵၢင်လေႃးၵ ၽွၼ်းလီၽွၼ်းၵျႃႉ တႃႇၸိူဝ်ႉၸၢတ်ႈပီႈၼွင်ႉတႆး ဢရၢင်းၵုသူဝ်ႇၵဝ်ႇယႂ်ႇၼမ် ဝႃႇသၼႃႇထိုၵ်ႈၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈဝိၼ်ႇဝၢႆႇ ၼပ်ႉယမ်ၵူဝ်းၵွႆႇ ဝိၼ်ႇဝၢႆႇၵႂႃႇတၢင်းလႂ် ပဵၼ်တီႈလႆႈႁပ်ႉတၢင်းမဵတ်ႉတႃႇဢေးလူ တေႃႇဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း လႆႈသိူဝ်းလူၼ်ႉမူၼ်ႈပျေႃႇ လႆႈၵျေႃႇၼႂ်းပၢၼ်ၵူၼ်း ပၢၼ်ပဵၼ်ၵူၼ်း မီးၵႃႈမီးၶၼ် ႁူႉၸၵ်းမႅင်ႇ ႁူႉၸၵ်းပၼ် ၵႃႈၶၼ်ပၢၼ်ပဵၼ်ၵူၼ်း ၵေႃႈၼမ်လိူင်ႇတွၼ်း သေၸိူဝ်ႉၸၢတ်ႈ ဢမ်ႇပႆႇလႆႈႁူပ်ႉထူပ်းထိုၵ်ႇၺႃး မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁူဝ်ၽူၼ်ၵေႃႈၼေႃႈ မိူဝ်ႈၶၢဝ်းၼမ်ႉလႆဢိူင်ႇ ၸဝ်ႈၼႃႇယႃႉထႅင်ႈၼႃႈလိၼ် မိူင်းလၢင်းႁွင်ႇမိူင်းယဝ်ႉမႄႈတဵင်ႈ ၶိုင်ပွင်မီးႁဵတ်းၵေႃႈၼေႃႈ သုမ်ႉသွင်ထဵင် ပဵၼ်တီႈၵိၼ်ၶဝ်ႈၽဝ်ငၢႆး ၵၢင်ၼႂ်ၸဝ်ႈပေႃႈႁေႃၵႂၢႆး လူင်းတူင်ႈၼႃးႁၢင်ႈပႃထႆႇ ႁိူၺ်း ႁိူၺ်း ပွၵ်ႈၵႂႃႇပွၵ်ႈမႃးၵေႃႈၼေႃႈ ၸႂ်ႉၵႂၢႆးပႆထႆ ၽၢၼ်လိၼ်ပိၼ်ႈပဵၼ်ယွင်ႈ ဝူၼ်ႉၵူၼ်ႈပၼ်ႇၶႅမ်ႉ လႅပ်ႈငၢၼ်းငွင်း ႁိုတ်ႉထႃႉၵႂၢႆး ဢၢႆထိုၵ်ႇငၢၼ်း ႁိူၺ်းၼေႃႈ ႁိူၺ်း ႁိူၺ်း ၸိူဝ်းၵႂႃႇသွမ်းၼႃးၵေႃႈၼေႃႈ ႁွင်ႉၵႂၢမ်းၶၢၼ်ၼႄ ၸဝ်ႈၼႃးပီႈၸႂ်ငွၵ်ႈ သွမ်းဢဝ်ၼိဝ်ႉမိုဝ်းထၢၼ်ႈပေႃႈ ပွၵ်ႈလေႃးၽႃႉၶဝ်ၸဝ်ႈၼႃးၼမ် ၸဝ်ႈၼႃးၵေႃႈၼေႃႈ ႁဵဝ်ႈဢမ်ႇတွၼ်ႈၸႂ်လမ်ၶိုၼ်း ႁွင်ႉၵႂၢမ်းမၢၵ်ႇၶၢၼ်ဝွၵ်ႈ မိုဝ်းသူၸဝ်ႈယႃႇဝႃႈတေပွင် ၶႅၼ်းထႅင်ႈတၢင်းသဵမ်လဝ်ႈၵူမ်ႈ ပေႃးလိၼ်ၼႃးႁဝ်းၼႆႉ ပေႃးလိၼ်ၼႃးႁဝ်းၼႆႉၼေႃႈ ၵူၼ်းၼုင်ႈထူမ် ဢူမ်ၼိဝ်ႉမိုဝ်းၶွင်လႅင်မႃး ယႃႇယွမ်းမိုဝ်းတဝ်ႈသၢမ်ပျႃး သုတ်းဢွၵ်ႇဢဝ်ၵႃႈမၼ်းပၼ် ပေႃးဢၼ်လိၼ်ၵူမ်ႈ လႆႈႁူမ်ႇတူၺ်းၶဝ်ႈၼႂ်းၼႃး ၵူၼ်းမုၼ်လူၼ်ႉၵေႃႈၼေႃႈ ႁုၼ်ႉၸူးၵၼ်ၶႃႈဢေႃႈ။ မၢႆၽူ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶဝ် တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ။ PANKAO ၶႃႈဢေႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဢဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း တၢင်းၼႃႈၾဵတ်ႉပုၵ်ႉ တႆးထႆး 198 ၸိူဝ်းၸႃႉလႆႈတုၵ်းယွၼ်းမႃး ပဵၼ်တႆးၵေႃႉတႆးသေႇၵၼ်ၼႆၵေႃႈ ၵွပ်ႈပိူဝ်ႈဝႃႈ တႆးၵေႃႉတႆးသေႇ မၼ်းတဵမ်ၸွမ်း ၼင်ႇပၵ်းပိူင်ပိူၼ်ႈလႆႈၶျႃႉဝႆႉယဝ်ႉၼႆလႄႈ ပေႃးႁဝ်းၶႃႈတေႁပ်ႉဢဝ်ၵေႃႉမႂ်ႇမႃး မၼ်းၵေႃႈတေႁဵတ်းႁႂ်ႈ ၵေႃႉတီႈယူႇၵဝ်ႇ တေၺႃးၽိုတ်ႉဢွၵ်ႇၵႂႃႇပႅတ်ႈ မၼ်းတေဢမ်ႇပဵၼ်ပုၼ်ႈၽွၼ်းလီတေႃႇၵၼ်။ ပေႃးၸိူင်ႉၼင်ႇၼၼ် ၼဵၵ်းတိတ်းတၢမ်းဢဝ်ၶႃႈၼေႃႈ။ ပဵၼ်ႁူဝ်ပၢၵ်ႇ ႁူဝ်ႁဵင် ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉ ၵေႃႈယူႇလူၺ်ႈၵၼ်လႆႈ ၶႅၼ်းတေႃႈႁႂ်ႈပီႈၼွင်ႉတႆးႁဝ်းၶႃႈ လႆႈပဵၼ်ပုၼ်ႈၼိုင်ႈဢေႃႈ။ ပဵၼ်ၶူင်ငိုၼ်းႁၢဝ်ၶမ်း ၵိုၼ်းငိုၼ်းၵိုၼ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တေလႆႈထွမ်ႇငိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်း လင်ႇၵႃႇၵပ်ႉယႃႇ ၵူႈသမ်ႇၵူႈလွင်ႈ တီႈပဵၼ်ၽိင်ႈထုင်းပၢႆးမွၼ်း ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ။ ယဝ်ႉၵေႃႈ တေလႆႈငိၼ်းသဵင်ၵွင်မွင်းသိူင်း ၸွမ်းၵၼ်ၶႃႈၼေႃႈ။ ပၢႆးမွၼ်း လွင်ႈႁႆႈလွင်ႈတိုင်ႈ ႁဵတ်းၸိူင်ႉႁိုဝ် ပိူၼ်ႈႁွင်ႉဝႃႈသိူင်းလႃႇ။ ၵေႃႈပွင်ႇဝႃႈ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီးၶႃႈ။ ႁဝ်းပဵၼ်ပီႈၼွင်ႉၵၼ်ၼႄႇ ယူႇဝဵင်းလဵဝ်ၵၼ်ၼႄႇ ႁိူၼ်းယူႇၸမ်ၵၼ်ၼႄႇ ဝၢၼ်ႈလဵဝ်ၵၼ်ၼႄႇ ပွၵ်ႉလဵဝ်ၵၼ်ၼႄႇ ၶိူဝ်းလဵဝ်ၵၼ်ၼႄႇ ဢိူင်ႇလဵဝ်ၵၼ်ၼႄႇ ဝဵင်းလဵဝ်ၵၼ်ၼႄႇ ၸႄႈတွၼ်ႈလဵဝ်ၵၼ်ၼႄႇ ႁႂ်ႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ်ၼၼ်ႉၵေႃႈ ပွင်ႇဝႃႈ ဢမ်ႇယႃႉတဝ်ႈၵဝ်းတေႃႇၵၼ် ဢမ်ႇႁိူင်းၵိူင်းမၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃႇတႃႇဝုၼ်ႇပုၼ်ႈၽွၼ်း ပၢၼ်ပဵၼ်ၵူၼ်းႁဝ်းၶႃႈၼၼ်ႉ ၼင်ႇႁိုဝ်တေဢမ်ႇလႆႈငိတ်ႉမၢပ်ႇမႂ် ၼင်ႇႁိုဝ်လႆႈၵူတ်ႉဢဝ်ၽူဝ်ဢဝ်မေး ၵူတ်ႉဢဝ်ဢုၵ်ႉၸႃႇပိၵ်ႉၸေးတေႃႇၵၼ် ၼၼ်ႉပိူၼ်ႈထိုင်ႁွင်ႉဝႃႈမွင်းသိူင်း။ မိူၼ်ၼင်ႇပိူၼ်ႈႁႆႈမွင်းၼႆႉ မွင်းသိူင်းၼႆႉ ပေႃးႁႆႈဢမ်ႇၶဝ်ႈၵၼ် ဢလူဝ်း မၼ်းဢမ်ႇလီထွမ်ႇၶႃႈ။ ၵမ်းၵဝ်လုၵ်ႉပၢႆႈ ၵမ်းၵဝ်လုၵ်ႉသွင်ႇၵၼ်မူတ်းဢႃႈ ၽႂ်လႂ်ၵေႃႈဢမ်ႇၶႂ်ႈထွမ်ႇ။ ၵူၺ်းၼႃႇဝႃႈ မွင်းသိူင်းၼႆႉ ပေႃးႁႆႈမၼ်းၶဝ်ႈၵၼ်ၼႃႇ ႁႆႈထိုင်ထိုင်ၼေႃႈ ႁဝ်းထဝ်ႈယဝ်ႉ ႁဝ်းတေၵႃႈလွႆးလွႆး ဢလူဝ်း ၶႅမ်ႉၼႃႇ ပေႃႈထဝ်ႈမႄႈထဝ်ႈ ပိူၼ်ႈၵႃႈၸွမ်းၵၼ်လႆႈ ပိူၼ်ႈမူၼ်ႈပိူၼ်ႈပျေႃႇ ၼႂ်းလေႃးၵ ၼႂ်းလေႃးၵီႇယ ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဢယွႆႈႁဝ်းမွၵ်ႈပၢၼ်ၵၢင် ႁဝ်းတေဢဝ်ၽႂ်းၶိုၼ်ႈမႃးဢိတ်းၼိုင်ႈ တိုၵ်ႉပဵၼ်မၢဝ်ႇပဵၼ်သၢဝ် တေႁႂ်ႈမၼ်းၽႂ်းဢိတ်းၼိုင်ႈၵေႃႈလႆႈ။ ၼၼ်ႉပိူၼ်ႈထိုင်ႁွင်ႉဝႃႈမွင်းသိူင်း။ ယူႇတီႈလႂ်ၵေႃႈ ႁႂ်ႈမၼ်းပဵၼ်ၸုမ်းပဵၼ်သိူင်း ပိူၼ်ႈထိုင်ႁွင်ႉဝႃႈမွင်းသိူင်း။ ပဵၼ်ဢတိၵ်ႈၼမိတ်ႈ ပျၢတ်ႈသၼႃႇတြႃး ပူႇႁဝ်းၼၢႆးႁဝ်းၵေႃႇတင်ႈပုၵ်းတင်ႈဝႆႉပၼ်ႁဝ်း ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၵၼ်တေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၸိူဝ်းၸႃႉ ပဵၼ်ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး သြႃႇသမႃး ၵူႈၸဝ်ႈၵူႈပႃးၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇဢေႃႈ ဝၼ်းသဝ် တီႈ 24 ၼႂ်းလိူၼ်ႁူၺ်ႇတီႈ 5 ၶွင်ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ ပီႈၼွင်ႉတႆးႁဝ်းၶႃႈ။ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 6 လွင်ႈ 13 ၶမ်ႈ 13 ၶမ်ႈ ပေႉၵူႈၸိင်ႇၼႃႈမိူင်း ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးပဵၼ်လိူၼ် 6 ၵေႃႈပွင်ႇဝႃႈပဵၼ်လိူၼ်ၵူပ်ႉ ပေႃးလပ်းတေလႆႈလပ်းၵိၵ်ႉ လပ်းၵိၵ်ႉၵေႃႈပွင်ႇဝႃႈတေလႆႈလပ်း 15 ၶမ်ႈ လပ်း 13 ၶမ်ႈ ဢမ်ႇမီးၼႃႇ ပီႈၼွင်ႉႁဝ်းၶႃႈၼေႃႈ။ တေလႆႈလပ်း 15 ၶမ်ႈ ပေႃးပဵၼ်လိူၼ်ၵူပ်ႉ တေလႆႈလပ်းၵိၵ်ႉၶႃႈ။ တေၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းတၼင်းလႃး ဝၼ်းၸၼ် တီႈ 26 ဝၼ်းမိူဝ်ႈႁိုဝ်းၼႆႉယဝ်ႉ တေပဵၼ်လိူၼ် 6 လပ်း ယဝ်ႉၵေႃႈ ပေႃးဢၢင်ႇၵႃႇတီႈ 27 ၵေႃႈတေယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 7 မႂ်ႇ ၶိုၼ်ႈ 1 ၶမ်ႈယဝ်ႉ။ ၸမ်တီႈၶဝ်ဝႃႈ မႃးလွႆးလွႆး ငွႆႈၶဝ်ႈမႃး ၵူႈလိူၼ်ၵူႈဝူင်ႈၵူႈဝၼ်းယဝ်ႉ ပဵၼ်ၼင်ႇၼႆၶႃႈ။ ၼႂ်းပီသႃႇသၼႃႇ 2568 ဝႃႇၼႆႉၶႃႈ ပၢႆပေႃးလိူၼ် 6 ၼႆႉဢေႃႈ ပဵၼ်လိူၼ်မႁႃႇမင်ႇၵလႃႇ တႃႇပီႈၼွင်ႉတႆး တေလႄႇၵၼ်ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ တၢင်းလီတၢင်းမျၢတ်ႈ ၸိူဝ်းၸႃႉမီးပၵ်းပိူင်ယိူင်းမၢႆ ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ပၢၼ်ႁဝ်းၶႃႈ ပၢၼ်လုၵ်ႈပၢၼ်လၢၼ် တႃႇတီႈတေမႃးသိုပ်ႇသၢၼ်ဢဝ် ႁိူၼ်းယေးဢုၵ်ႉၸႃႇပိၵ်ႉၸေး ၽိင်ႈထုင်းတၢင်းႁၢင်ႈလီပၢၼ်ပဵၼ်ၵူၼ်း ဢွၼ်တၢင်းတီႈတေၶဝ်ႈဝႃႇၵူႈပီပီ လိူၼ် 6 ပဵၼ်လိူၼ်မင်ႇၵလႃႇ မႁႃႇမင်ႇၵလႃႇ ပဵၼ်ပုၼ်ႈၽွၼ်းလီ တႃႇတေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး ၶႂၢၵ်ႈၵေႃႇတင်ႈ တင်းမၢၵ်ႈမီးၸီးပွႆးယေး ၽူဝ်မေးတေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိူင်ႇ လွင်ႈၵျွၵ်ႉလွင်ႈၵႃႈ ပၢၼ်ၵူၼ်းၸိူဝ်ႉၶိူဝ်းတႆးႁဝ်းၶႃႈ လိူၼ် 6 ပိူၼ်ႈလႄႇၵၼ်ၼႃႇၼေႃႈ။ ၸိူဝ်းၸႃႉလႆႈၶိုၼ်ႈႁိူၼ်းမႂ်ႇၵေႃႈတင်းၼမ် တေၼႃႈႁိူၼ်းၵေႃႈတင်းၼမ် ၶိုၼ်ႈယူႇႁိူၼ်းမႂ်ႇၵေႃႈတင်းၼမ်။ ဢၼ်ၼႆႉၼႂ်းလိူၼ် 6 ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ လိူၼ် 6 ၼၼ်ႉ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႈ ပုတ်ႈလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ၼႂ်းလုၵ်ႈဝၼ်း ပွၵ်ႈတေႃႇႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႈ ပုတ်ႈလႄႈသုၵ်းၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ၸၼေႇဝၼ်းသဝ် တီႈ 24 လိူၼ် 6 လွင်ႈ 13 ၶမ်ႈ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင် ဝၼ်းမိူဝ်ႈၼႆႉ။ မိူဝ်ႈၼႆႉ ဢမ်ႇလီယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း ပိူၼ်ႈတေႁိုတ်ႉ ပိူၼ်ႈတေဢဵၵ်ႇသႂ်ႇႁဝ်းၼႄႇ။ ဢမ်ႇၼၼ်ၵေႃႈ တီႈပိူၼ်ႈပၼ်ၸွႆႈထႅမ်မႃးၼၼ်ႉၼႃႇ မၼ်းပဵၼ်ပုၼ်ႈၽွၼ်းလီတေႃႇႁဝ်း။ ပိူၼ်ႈတၢၼ်ႇလီၸီႉႁႂ်ႈႁဝ်းၶိုၼ်ႈၵႂႃႇမႂ်ႇ ၶိုၼ်ႈယႂ်ႇမႂ်ႇသုင်ၵႂႃႇၼႃႈ တၢၼ်ႇတီႈတေႁဵတ်းႁႂ်ႈႁဝ်းၶႃႈ မီးၵႃႈၵၼ်တၢၼ်ႇၽူဝ်းၶိုၼ်ႈယႂ်ႇထႅင်ႈ။ ဢူဝ်ႈ ႁဵတ်းၵႂႃႇႁဵတ်းမႃး ပိူၼ်ႈပေႃးၸႂ်ၵေႇၼပ်ႉႁၼ်ၸႂ်ႁဝ်း ပိူၼ်ႈၸီႉဢဝ်ႁဝ်းၶဝ်ႈၵုမ်ႇၶဝ်ႈဢုင်ၵႂႃႇ လူင်းႁူၺ်ႈလူင်းလွႆၵႂႃႇတိၵ်းတိၵ်းၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ လွင်ႈၸၢတ်ႈၸိူဝ်းၼႆႉ။ မိူဝ်ႈၼႆႉငိူင်ႉဝႄႈၼေႃႈ မိူဝ်ႈၼႆႉတၢင်းတီႈဢမ်ႇလီတူၵ်းသႂ်ႇတီႈၼႃးဢေႃႈ ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ သွင်ၼမ်ႉၼႃး ထွင်ၼမ်ႉၼႃးၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈပေႃးၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ။ ၵႃႈလႆႈၵႂႃႇလူႉႁၢႆတၢႆပႅတ်ႈၵၼ်ၼႄႇ ၵႂႃႇႁႂ်ႈမေးမႂ်ႇထႅင်ႈၼႄႇၼၼ်ႉၼေႃႈ။ ပၢႆႈပႅတ်ႈလုၵ်ႈပႅတ်ႈမေးၼႄႇၼၼ်ႉၼေႃႈ ၵႂႃႇမူၼ်ႈၵႂႃႇပျေႃႇယူႇတၢင်းၼႃႈၵေႃႉလဵဝ်ၵူၺ်းၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ မိူဝ်ႈလႆႈငိူင်ႉဝႄႈၼေႃႈ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီၵႂႃႇၵႃႉမိူင်းၵႆၶႃႈ။ ၼၢင်းယိင်းပိူၼ်ႈလၵ်းလႅမ်ၼႄႇ ပိူၼ်ႈတူၺ်းပပ်ႉပႅတ်ႈၵတိင်ႇတႆးပၢၼ်ၵဝ်ႇၵူႈပီဢႃႈ။ ပိူၼ်ႈႁဵတ်းတၢင်းမၢၵ်ႈမီးၸီးပွႆးယေးၽူဝ်မေးၼႄႇ မွင်ပွၵ်ႈၼႄႇ ၵူၼ်းၸၢႆး ပေႃးမၼ်းဢိမ်ႇမၼ်းၸၢၼ်ႈႁဝ်း မၼ်းတေၵႂႃႇပႅတ်ႈႁဝ်းသိုဝ်ႈသိုဝ်ႈ မၼ်းၵေႃႈဢမ်ႇဝႃႈ မၼ်းၵေႃႈႁဵတ်းၶႅင်ဝႃႈ ၵဝ်တေၵႂႃႇၵႃႉမိူင်းၵႆ တေပဵၼ်လဝ်းပၢၼ်း တေၵႂႃႇၵႃႉတီႈၼၼ်ႈတီႈၼႆႈ ႁဵတ်းၵႂႃႇႁဵတ်းမႃး ပၢႆႈပႅတ်ႈလုၵ်ႈပႅတ်ႈမေး ဢမ်ႇၶႂ်ႈလဵင်ႉလုၵ်ႈလဵင်ႉလၢၼ်ၵေႃႈမီးလူး။ ၵူၺ်းၼႃႇ ၼၢင်းယိင်းပိူၼ်ႈလၵ်းလႅမ်လႄႈ ဢူဝ်ႈ ဝၼ်းၼၼ်ႉ မၼ်းမူၺ်ႉပေႃးၵႃႉ ဢမ်ႇလီၵႂႃႇ တၢင်းတီႈဢမ်ႇလီတူၵ်းသဵၼ်ႈတၢင်း ပိူၼ်ႈပႆႇလီၵႂႃႇ ၼၼ်ႉယဝ်ႉ။ ပိင်ႇၺႃႇၺၢၼ်ႇ တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉ ပေႃးႁဝ်းမီးဝႆႉ ပဵၼ်ပိင်ႇၺႃႇပၢႆးႁူႉပၢႆးမေႃႁဝ်း မၼ်းဢမ်ႇလႆႈမႅၵ်ႈ မၼ်းဢမ်ႇလႆႈႁၢမ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မၼ်းဢမ်ႇလႆႈႁၢပ်ႇပႃး မၼ်းဢမ်ႇၼၵ်းႁူဝ်ဝႃႈ မၼ်းဢမ်ႇၼၵ်းတူဝ်ၼၵ်းၸႂ်ႁဝ်း။ ၵူၺ်းၼႃႇ ႁဝ်းတေႁူႉတၼ်းၵူၼ်း ပေႃးႁဝ်းႁူႉဝႃႈ ဝၼ်းလႂ်လီ ဝၼ်းလႂ်ပႅတ်ႈ ဝၼ်းလႂ်မျၢတ်ႈ ဝၼ်းလႂ်မၢၼ် ဝၼ်းလႂ်တေလူင်းၼႃႈၵၢၼ် ဝၼ်းလႂ်တၢၼ်ႇလီသိုပ်ႇသၢၼ် လွင်ႈတႃႇတီႈတေယူႇလီမၢၵ်ႈမီးၵႂႃႇၼႃႈ ပဵၼ်ပုၼ်ႈၽွၼ်းလီၶႃႈ။ ႁဝ်းမေႃလိၵ်ႈမေႃလၢႆး မေႃၶုၵ်းၶူၼ်ႉဝူၼ်ႉ ႁဝ်းဢွင်ႇတၢၼ်းၼၼ်ႉတၢၼ်းၼႆႉ ၸၼ်ႉၼၼ်ႉၸၼ်ႉၼႆႉယဝ်ႉ ပေႃးႁဝ်းၶႃႈႁူႉယဝ်ႉၼႆၵေႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၵူၼ်းႁဝ်းၼႆႉ မိူဝ်ႈမၼ်းတိုၵ်ႉႁၵ်ႉၵၼ်မႂ်ႇမႂ်ႇၼႆႉ ထူၼ်ႈဢဝ်ဝႃႈၵၼ်တေႃႇတေႃႇလႃႈ ပေႃးႁႂ်ႈၵိၼ်ၶီႈမၼ်း တင်းတေၵိၼ်လႆႈထႅင်ႈၵွၼ်ႇ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇၵူၼ်းၸၢႆးၶႂ်ႈလႆႈၼၢင်းယိင်း ၼၢင်းယိင်းၶႂ်ႈလႆႈၵူၼ်းၸၢႆးၼႆႉ ဢဝ်ႁႅင်းမႃးတိုတ်ႉၸၼ်ဝႆႉၵေႃႈဢမ်ႇလႆႈ။ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးယူႇၸွမ်းၵၼ်မႃးယဝ်ႉ ဢယႃႇၸႃႇဢၢႆႁွမ် တီႈမီးတေႃႇၵၼ် မၼ်းဢိမ်ႇမၼ်းၸၢၼ်ႈလႆႈ ပီႈၼွင်ႉႁဝ်းၶႃႈ။ မီးလုၵ်ႈမႃး မၢၼ်ႈလုၵ်ႈမႃး ဢၢႆတူဝ်ၵူၼ်းမၼ်းၵေႃႈ ပႅၵ်ႇပိူင်ႈၵႂႃႇယဝ်ႉ ဢၢႆတူဝ်ၼၢင်းယိင်း။ ၵမ်းၼၼ်ႉ ၵူၼ်းၸၢႆးတီႈမၼ်းဢမ်ႇႁၵ်ႉပႅင်းတႄႉ မၼ်းၵေႃႈၶႂ်ႈပၢႆႈပႅတ်ႈၵေႃႈမီး။ ဢမ်ႇၼၼ် မေးတိုၵ်ႉမၢၼ်ႈယူႇၵေႃႈ ၵႂႃႇလၵ်ႉလဵၼ်ႈၼၢင်းယိင်းထႅင်ႈၵေႃႈမီး။ ပေႃးၸိူင်ႉၼင်ႇၼၼ် ၼၢင်းယိင်းပိူၼ်ႈလၵ်းလႅမ် ပိူၼ်ႈမေႃၶိုင်ပွင်ၶႃႈ။ ထိုင်လႆႈၶိုင်ပွင်ပဵၼ်ပပ်ႉ ပႅၵ်ႉၵတိင်ႇပၼ်ပီႈၼွင်ႉတႆးၵူႈပီပီ လႆႈပဵၼ်ၸဝ်ႈၶွင်ၵၼ်ၼၼ်ႉၼေႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်ၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉတႆး တေမေႃၶိုင်ပွင်ၼႃႈႁိူၼ်းၽႂ်ၼႃႈႁိူၼ်းမၼ်း တေဢမ်ႇလႆႈတႅၵ်ႇ တေဢမ်ႇလႆႈယၢႆႈ တေဢမ်ႇလႆႈပၢႆႈပႅတ်ႈၵၼ် တေဢမ်ႇလႆႈပဵၼ်ႁၢင်ႉပဵၼ်မၢႆႈ ပႅၵ်ႇသမ်ႉဝႃႈ တုၵ်ႉၶၵေႃႈ ႁႂ်ႈႁူမ်ႈၶီမီးၵေႃႈ ႁႂ်ႈႁူမ်ႈၸၢမ်ႇ ႁပ်ႉၶၢမ်ႇၽွၼ်းလီပၢၼ်ပဵၼ်ၵူၼ်း ၼင်ႇႁိုဝ်တေဢမ်ႇလႆႈႁဵတ်းဢူတ်ႇႁဵတ်းၵၢမ်ႇ ဢၵုသူဝ်ႇဢပျၢတ်ႈ ၼႂ်းပၢၼ်ပဵၼ်ၵူၼ်း ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈငိူင်ႉဝႄႈ ၸေႇတၼႃႇပဵၼ်ၼင်ႇၼႆၶႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ မိူဝ်ႈၼႆႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ်ၵေႃႈ ပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ။ ၸၼေႇဝၼ်းသဝ် တီႈ 24 လိူၼ် 6 လွင်ႈ 13 ၶမ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ တႃႇဝုၼ်ႇပုၼ်ႈၽွၼ်းႁဵတ်းႁႅၵ်ႈလႆႈမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်ႈ မွင်ယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလိုပ်ႈလမ်းၵဵၼ်ၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇဢုၵ်ႉၸႃႇပိၵ်ႉၸေး မိူဝ်ႈၼႆႉ ယုၵ်ႉၶိတ်ႉတူၵ်းသၼင်ႇ ၽၢတ်ႇႁူၵ်းႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇ။ ဢဝ်ၶူဝ်းၵုၼ်ႇတူင်ႉၼိုင် ၼင်ႇႁိုဝ်မၼ်းတေၸဵဝ်းလႆႈၶၢႆလႆႈ ဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း လွင်ႈၽုၵ်ႇလွင်ႈသွမ်ႈ။ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်ၶႅမ်ႉၼႃႇ တႃႇႁဝ်းတေၽုၵ်ႇတေသွမ်ႈ တေတီႇတေၽဵဝ်ႈ ၸွမ်းႁႆႈၸွမ်းသူၼ် တိုၵ်ႉႁႆႈလွၵ်းၼႃး ၼႂ်းတိုၵ်ႉၼႂ်းလွၵ်း တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈတႃႇသေႇ ၽိတ်ႈမွၵ်ႇလၢတ်ႈပၼ် ဝေႇၼေႇယသတ်ႉတဝႃႇ ၸိူဝ်းၸႃႉပိူၼ်ႈလူလွမ်လုမ်းလႃး လႅၼ်ႁႆႈလႅၼ်သူၼ် လႅၼ်တီႈလိၼ်တီႈၵိၼ် တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း တီႈၽုၵ်ႇတီႈသွမ်ႈ တီႈႁႃၵိၼ်ႁႃယမ်ႉႁဝ်း မၼ်းပဵၼ်ပုၼ်ႈၽွၼ်းလီၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၸမ်တဵမ်ပႃႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈ။ ပၢႆပေႃးႁဝ်းဝႆႈၽြႃး ၵၢင်ၶမ်ႈၵၢင်ၼႂ်ၼႆႉ ၼႃႈၶဵင်ႇၽြႃး တႆႈသၢမ်လႅမ်ႈ။ ႁဝ်းတေတၢင်ႇသွမ်းတေႃႇ ၵၢပ်ႈသွမ်းတေႃႇ လူႇသွမ်းတေႃႇ ၸႃႉၸိူဝ်းၼႆႉ တႆႈသၢမ်လႅမ်ႈ။ ပေႃးပဵၼ်ၸဝ်ႈတီႈ ပေႃးသဝ်လဵဝ် ၵဝ်ႈလႅမ်ႈ၊ ပေႃးသီႇသဝ် ႁႃႈလႅမ်ႈ၊ ၸဝ်ႈမိူင်း ၵဝ်ႈလႅမ်ႈ၊ ၽုၵ်ႇသွမ်ႈ 16 လႅမ်ႈ။ ၸႃႉၸိူဝ်းၼႆႉ ႁဝ်းတေပိၼ်ႇလၢႆးပၢၼ်ႇၽိူၼ် ႁဝ်းတၢင်ႇပၢၼ်ႇတၢင်ႇၽိူၼ် ႁဝ်းပဵၼ်ၽိူၼ် ႁဝ်းပဵၼ်ပေႇတၢင်ႇ ႁဝ်းပဵၼ်ၵူၼ်း ၶႅၼ်ႇလူင်ႉလႅၼ်ႇလွင်ႈပေႇတၢင်ႇ ပဵၼ်ၶႅၼ်ႇလူင်ႉလႅၼ်ႇလွင်ႈပဵၼ်လၵ်းသမ်ႇမႃႇ တီႈတၢင်ႇပၢၼ်ႇတၢင်ႇၽိူၼ် ပဵၼ်ၸဝ်ႈၶွင်ၸၢတ်ႈသႅင်တႆး ၸဝ်ႈၶွင်တရေႃးသေႇႁွၼ်းတႆး ၸႃႉၸိူဝ်းၼႆႉ ပိူၼ်ႈမီးပၢၼ်ႇမီးၽိူၼ် ပိူၼ်ႈမီးသြႃႇသမႃး မီးသုရသတီႇ ပိူၼ်ႈတေလၢႆႈပၢၼ်ႇၽိူၼ် ပိူၼ်ႈတႆႈ 36 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ သၢမ် ၵုင်ႇၽြႃးတြႃးသင်ႇၶႃႇ ႁူၵ်း ႁူၵ်းပၼ်ႇၶိုၼ်ႈ ပွင်လေႃးၵၼ်ပဵၼ်ၼင်ႇပၢတ်ႈၵဝ်ႈ တင်းသြႃႇလႄႈတပႄး တေလႆႈၵဝ်ႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ၼႆႉပဵၼ်သၢႆမႁႃႇမႅတ်ႉတႃႇယႂ်ႇလူင်ၶႃႈ။ ဢမ်ႇၸႂ်ႈသၢႆလမ် ဢမ်ႇၸႂ်ႈသၢႆတႃႇတီႈတေဢဝ်ပေႉဢဝ်ၵၢၼ်ႉ ႁဵတ်းႁႂ်ႈလႆႈတူၵ်းတၢင်းလူႉတၢင်းသုမ်း ဢမ်ႇႁႂ်ႈၵူတ်ႉၽူဝ်ၵူတ်ႉမေး ၵူတ်ႉဢဝ်ဢုၵ်ႉၸႃႇပိၵ်ႉၸေး မၢပ်ႇမႂ်ႇဢဝ် ငိတ်ႈဢဝ်ဢုၵ်ႉၸႃႇပိၵ်ႉၸေးၵၼ် ဢမ်ႇၸႂ်ႈၶႃႈ။ ၼႆႉပဵၼ်သၢႆမႁႃႇမႅတ်ႉတႃႇၼေႃႈ။ ပေႃးၸိူင်ႉၼင်ႇၼၼ် ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ်ၵေႃႈ တွင်ႈထၢမ်တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈၼၼ်ႈၶႃႈ။ တိမ်ႇပႆသဵင်ႈ ယႃႇပေၶျႃႉဝႆႉတီႈတႅမ်ႇၼေႃႈ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈဢေႃႈ။ ပဵၼ်ဝၼ်းမႁႃႇသရေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇသိုဝ်ႉတႃႇတႅပ်း မႆႉႁူဝ်မႆႉႁိူၼ်း မႆႉၵွၼ်ႇမႆႉပႅၼ်ႇ မႆႉၽၢၵ်ႇမႆႉတူင်ၵေႃႈယဝ်ႉ မိူဝ်ႈၼႆႉၶႅမ်ႉၼႃႇၶႃႈ။ သၢႆၶူၼ်ႁူဝ်လႆႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈလႆႈလီၶႃႈ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ဝဵင်းၵဵင်းမႆႇ တႃႇဝုၼ်ႇပုၼ်ႈၽွၼ်း တေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈလႆႈ တႆႈၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း မွင်းၸဝ်ႈမွင်းပႃး မွင်းၵေႃႉမွင်းၵူၼ်း ပိူၼ်ႈတႆႈၵူႈလိူၼ်ၶႃႈ။ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်းလိူၼ်လပ်း ပိူၼ်ႈဢမ်ႇၵၢတ်ႇဢမ်ႇၵျႃႇ တႃႇပိူၼ်ႈတေလႆႈပွင်ႇၸႅင်ႈၼႂ်းပရိယတ်ႉတိသႃႇသၼႃႇ တႃႇပိူၼ်ႈဢဝ်မႃးၵျၢင်ႉမႃးၵမ်ၼပ်ႉယမ် မၼ်းၸိုဝ်ႈၸႂ်ႈတေႃႇတၢင်းပဵၼ်ယူႇ ၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေး ၸီးပွႆးယေး ဢုၵ်ႉၸႃႇပိၵ်ႉၸေး ပိူၼ်ႈႁွင်ႉဝႃႈ ပတိပတ်ႉတိသႃႇသၼႃႇ။ ႁဝ်းၶႃႈၽိတ်ႈပၢင်းပုၵ်ႉၸေႃႇမႃး ၵူဝ်းၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်းယဝ်ႉ မၼ်းႁိူဝ်ႈႁိူင်းပိူင်းသႂ် ယူႇတီႈယူႇတီႈၵိၼ်တီႈသဝ်း တီႈၼႃႈၵၢၼ်ႁဝ်း ပတိပတ်ႉတိသႃႇသၼႃႇ တၢင်းၵျၢင်ႉတၢင်းၵမ်တၢင်းၼပ်ႉယမ် တီႈႁဝ်းလႆႈဝႆႈၽြႃးလႄႈ သူးတွင်းထိုင် တင်းၽူဝ်တင်းမေး ႁဵတ်းႁႂ်ႈၽူဝ်မေးယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးႁဵတ်းတေႃႇၵေႃႇမၢၼ်သၢင်ႈတၼ်းယၼ်ၶိုၼ်ႈ မွင်ၵေႃႉထိုင်ပေႃးလႆႈ မီးဢုၵ်ႉၸႃႇပိၵ်ႉၸေး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ မီးၼႃႈမီးတႃ မီးၵႃႈမီးၶၼ် လႆႈယုၵ်ႉယွင်ႈ တၢင်းပဵၼ်ယူႇပၢၼ်ပဵၼ်ၵူၼ်း။ ၵူၼ်းႁဝ်းဢၼ်ဝႃႈၼၼ်ႉ မိူဝ်ႈၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉ ႁဵတ်းဢီႈသင်ၵေႃႈ ႁိူဝ်ႉပႅတ်ႈလၢႆလၢႆ သုမ်းပႅတ်ႈလၢႆလၢႆ ၵႂႃႇတၢင်းလႂ် ပႆတၢင်းလႂ် ပႅၵ်ႉသမ်ႉဝႃႈ ယၢမ်ႈယူႇလူၺ်ႈၵၼ်မႃး ယၢမ်ႈၵိၼ်ၶဝ်ႈၽိူၼ်လိူၼ် ၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႇ ဝူၺ်ႇမႅတ်ႉတႃႇႁူမ်ႈႁွင်ႈ ၵၢင်ၸွင်ႈႁူမ်ႈလူင်ႇ သူင်ႇတၢင်းႁၵ်ႉတၢင်းပႅင်းၵၼ်မႃး လႆႈပဵၼ် 10 ပီ 20 ပီသေတႃႉၼႆၵေႃႈ ၽွင်းယၢမ်းၵၢမ်ႇၸတႃႇႁဝ်းဢူၼ်ႈပိူဝ်ႉ မၼ်းယုပ်ႈယွမ်းမႃးၼႆၵေႃႈ ၽႂ်လႂ်ၵေႃႈဢမ်ႇၶႂ်ႈယႅၵ်ႉတူၺ်းၼႃႈႁဝ်း။ ၵၼ်ႇတေႃးတေႃးလႃႇ ၵႂၢမ်းပူႇႁဝ်းၼၢႆးႁဝ်းၵေႃႈ ပေႃးၵၢမ်ႇၸတႃႇဝႃႇသၼႃႇႁဝ်းဢူၼ်ႈပိူဝ်ႉ မၼ်းဢူၼ်ႈမၼ်းဢွၼ်ႇမႃး ပႅၵ်ႉသမ်ႉဝႃႈႁဝ်းၼၼ်ႉ ၵမ်ငိုၼ်းၵမ်ၶမ်းဝႆႉယူႇၼႂ်းမိုဝ်းသေတႃႉၼႆၵေႃႈ ၵၼ်ႇတေႃးတေႃးၶႃႈ မိူၼ်ၼင်ႇႁဝ်းၶႃႈၵမ်ၶီဝႆႉယူႇၼႂ်းမိုဝ်း။ ၵူၺ်းၼႃႇဝႃႈ ပေႃးၵၢမ်ႇၸတႃႇဝႃႇသၼႃႇႁဝ်း ႁိူဝ်ႈႁိူင်းပိူင်းသႂ် တူၵ်းတီႈလႂ် ယူႇတီႈလႂ် ၵႂႃႇတီႈလႂ် ၽႂ်လႂ်လႆႈႁၼ်ၼႃႈႁဝ်းသေတႃႉၼႆၵေႃႈ ဢူဝ်းလူဝ်း ၽႂ်လႂ်ၵေႃႈၶႂ်ႈယူႇၸမ် ၽႂ်ၵေႃႈလႆႈၶႂ်ႈဢုပ်ႇတူၺ်း ၽႂ်ၵေႃႈလႆႈၶႂ်ႈၸွမ်းယူႇတႃႇသေႇ။ မၼ်းမိူၼ်ၼင်ႇၵၢမ်ႇၸတႃႇဝႃႇသၼႃႇႁဝ်းၶႃႈ မၼ်းႁိူဝ်ႈႁိူင်းပိူင်းသႂ်ယူႇၼၼ်ႉ ပႅၵ်ႉသမ်ႉဝႃႈႁဝ်းလႆႈၵမ်ၶီဝႆႉယူႇၼႂ်းမိုဝ်းၵေႃႈ မိူၼ်ၼင်ႇႁဝ်းလႆႈၵမ်ၶမ်းဝႆႉယူႇၼႂ်းမိုဝ်း။ ၼႆႉပဵၼ်ၵႂၢမ်းပူႇႁဝ်းၼၢႆးႁဝ်း။ ပေႃးၸိူင်ႉၼင်ႇၼၼ် ၶိူဝ်းတႆးထိုင်မီးလိူၼ်မႂ်ႇ ထိုင်လႆႈမီးလိူၼ်မူၼ်း ထိုင်မီးလိူၼ်လွင်ႈ ထိုင်မီးလိူၼ်လပ်း။ ပေႃးလိူၼ်လပ်းမႃး ပိူၼ်ႈလႄႉၵၼ် ၶတ်းသုၵ်ႈသီသူၺ်ႇလၢင်ႉ ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေမူတ်းတေသႂ် ၸႂ်ၼင်ႇႁိုဝ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းၶႃႈပထၼႃႇပၢၼ်ပဵၼ်ၵူၼ်းၼၼ်ႉ ဢမ်ႇႁႂ်ႈဝဝ်း ဢမ်ႇႁႂ်ႈမွင် တူၵ်းထွင်ႇဝၢၼ်ႈမိူင်းလႂ် ၽႃႇသႃႇလႂ် ၸိူဝ်ႉၶိူဝ်းလႂ် ၼႃႈၵၢၼ်လႂ်သေတႃႉၼႆၵေႃႈ ၼင်ႇႁိုဝ်တၢင်းပဵၼ်ယူႇႁဝ်းၶႃႈၼၼ်ႉ တေလီသီဢွၼ်တွၼ်းသေၵဝ်ႇ။ တၢၼ်ႇလီလူႉႁၢႆတၢႆပႅတ်ႈ သဵင်ႈၵၢမ်ႇသုတ်းမုၼ်ပႅတ်ႈၵၼ်။ မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ၊ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း၊ ပေႃးဢမ်ႇလႆႈၸဵပ်း ၼင်ႇႁိုဝ်တေဢမ်ႇလႆႈလူႉလႆႈသုမ်း၊ ၼင်ႇႁိုဝ်ႁဝ်းၶႃႈ တေလီသီဢွၼ်တွၼ်းသေၵဝ်ႇ။ တၢင်းၸႂ်ႉၸၢမ်ႇႁပ်ႉၶၢမ်ႇဢဝ် ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း တၢင်းယူႇလီမၢၵ်ႈမီး တၢင်းၵိၼ်လိူင်ႇလူႇလိူင်ႇၼုင်ႈလိူင်ႇႁဝ်း တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ပေႃးထိုင်လိူၼ်လပ်းမႃး ၶိူဝ်းတႆးႁဝ်း ပိူၼ်ႈထိုင်လႄႉၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်းပႅတ်ႈၵၼ်။ ၼႂ်းဝၼ်းလိူၼ်ႁူၵ်းလပ်း တေၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းတၼင်းလႃး ဝၼ်းၸၼ် ထီႉ 26 ၼႆႉ ၵူႈၵၢႆႇတႆႈပႅတ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ တႃႇတီႈတေတႆႈဢဝ်ၶိုၼ်းၵေႃႈ ပဵၼ်ဝၼ်းဢင်းၵႃး ဝၼ်းၵၢၼ်း ထီႉ 27 လိူၼ် 7 မႂ်ႇၶိုၼ်ႈ 1 ၶမ်ႈ။ ဝၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လွၵ်းၵၼ်လႆႈ။ ၼင်ႇႁိုဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေး တင်းၽူဝ်တင်းမေး တေထုၵ်ႇမေႃပေႃးၵႂၢမ်း တေမီးတၢင်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တႃႇတီႈတေယူႇၵႂႃႇၵိၼ်ၵႂႃႇ။ ပႅၵ်ႉသမ်ႉဝႃႈ ၸၢတ်ႈဢွၼ်လႄႈပၢၼ်ဢွၼ် ၵုသူဝ်ႇၽွၼ်းလီ လႆႈႁဵတ်းဢၢင်ႈသၢင်ႈပွင်ၵၼ်မႃး ႁူပ်ႉထူပ်းၺႃးၵၼ်ၸၢတ်ႈၼႆႉ လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇမႃးယဝ်ႉ မၼ်းဝဝ်းမၼ်းမွင် တူၵ်းထွင်ႇတီႈလႂ် ၼင်ႇႁိုဝ်တေဢမ်ႇလႆႈပဵၼ်ႁၢင်ႉပဵၼ်မၢႆႈ ၼင်ႇႁိုဝ်တေဢမ်ႇလႆႈတႅၵ်ႇယၢႆႈ ၼင်ႇႁိုဝ်တေဢမ်ႇလႆႈပၢႆႈပႅတ်ႈၵၼ်။ ပေႃးၸိူင်ႉၼင်ႇၼၼ် ၵၢၼ်ယွၼ်းသူးႁူမ်ႈၵၼ် သၢင်ႈပႃႇရမီႇၵုသူဝ်ႇၽွၼ်းလီၸွမ်းၵၼ် ပဵၼ်ပုၼ်ႈၽွၼ်းလီၼႃႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ သုတ်းတွင်ႉတိူင်ႇ။ ႁဝ်းဢမ်ႇလႆႈဝႃႈႁင်းၽႂ်လႂ်လူး မၼ်းပဵၼ်တၢင်းပထၼႃႇပၢၼ်ပဵၼ်ၵူၼ်း။ ၽူဝ်လႄႈမေး မေးလႄႈၽူဝ် မီးတၢင်းသိုဝ်ႈယူဝ်းတေႃႇၵၼ် ဢမ်ႇမီးလွင်ႈသိူင်ႇသိမ်းတေႃႇၵၼ် ဢမ်ႇပေႉၵိၼ်ၵၼ် မၼ်းပဵၼ်ပုၼ်ႈၽွၼ်းလီ တႃႇၸိူဝ်ႉၶိူဝ်းတႆးၵႂႃႇၼႃႈၼေႃႈ။ တႆႈဢဝ်ၶိုၼ်းၵေႃႈ သုတ်းတွင်ႉတိူင်ႇ ၼႂ်းဝၼ်းဢင်းၵႃး ထီႉ 27 တဵၼ်းထႅင်ႈၸုမ်းမႂ်ႇ ပွင်လွၵ်းၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပေႃးတေၵႂႃႇပုၵ်ႉၸေႃႇတီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းႁၢင်လူင် ပီႈၼွင်ႉဝၢၼ်ႈသၼ် ပူႇလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ယူႇၼႃႈၵျွင်းသီသုၽၼ်း တီႈၼွင်ၵႅဝ်ႈ ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ၼႃႈၵျွင်းသီသုၽၼ်း မႃးလႆးသမုၼ်ၽႆး ပုၵ်ႉၸေႃႇတီႈၼၼ်ႈ တီႈပိူၼ်ႈမီးၶူဝ်းလူႇပႃးၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပီႈၼွင်ႉပႃႇသၢင်းၼေႃႈ ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ၸွမ်တွင်း လွႆတဝ်ႇ ၵႂႃႇတီႈႁွတ်ႈၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ပေႃးပဵၼ်ၼႂ်းဝဵင်းၼေႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈဢေႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽြပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ဢေႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ တီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ၸိူဝ်းၸႃႉလႆႈတုၵ်းယွၼ်းတွင်ႈထၢမ်ဝႃႈ ၵူၼ်းၸၼေႇဝၼ်းသဝ် သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းႁႅင်းလီပေႃးၸေးလေး။ ၵူၼ်းဝၼ်းၸၼေႇဝၼ်းသဝ် သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ၶိုၼ်း ၵႂၢမ်းတႆးႁဝ်းၶႃႈႁွင်ႉဝႃႈ ယႃႇႁူႉ။ ၸိူဝ်းၸႃႉလႆႈၵိူတ်ႇဝၼ်းပွၵ်ႈတေႃႇႁူး ဝၼ်းပုတ်ႉၼၼ်ႉဢေႃႈ ၵူၺ်းၼႃႇဝႃႈ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈၼၼ်ႉ ပိူၼ်ႈႁွင်ႉဝႃႈ ပွၵ်ႈတေႃႇႁူးၵၢင်ၶိုၼ်း။ ၽၢၵ်ႇၵၢင်ၼႂ် ၽၢၵ်ႇၵၢင်ၶမ်ႈၼၼ်ႉ မႃးပွင်လေႃးၵၼ် ပဵၼ်ပွၵ်ႈတွင်ႉႁူးၵၢင်ၶိုၼ်း ပဵၼ်ယႃႇႁူႉ။ ၸိူဝ်းၸႃႉၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈၼၼ်ႉ ပိူၼ်ႈႁွင်ႉဝႃႈ ပဵၼ်ပွၵ်ႈတွင်ႉႁူးၵၢင်ဝၼ်း ပုတ်းၵၢင်ဝၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းၸၼေႇဝၼ်းသဝ် ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃး ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၶုၼ်ယူဝ်းမေႃႇ ပုၵ်ႈၸေႃႇၵူႈၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူဝ်းမေႃႇ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႈၸေႃႇၵူႈၵႆႇ ၶွင်တႄႉတႄႉလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ၊ တီႈသႅင်ႇၵႃႇၽီႇၸၢင်ႉထႆးၵေႃႈ ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်းၼေႃႈ။ ပေႃးယူႇႁူၺ်ႈၽႃ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈထမ်ႈပႃၵေႃႈလႆႈ၊ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ။ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူႈၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမၢၵ်ႇၵႃးယွၼ်း ပီႈၼွင်ႉၼႃးၵွင်းမူး ပီႈၼွင်ႉၵုင်းမႆႉသၵ်း ပီႈၼွင်ႉႁၢင်လူင် ပီႈၼွင်ႉသၼ်ပႃႇတွင်း ဝၼ်းတီႈတဵၼ်ႇဝၼ်းမႃႉၶၢမ်ႇ ပဵၼ်ဝၼ်းႁင်ပေႃႈၸေးလေး ပီမႃႉၶၢမ်ႇ ပဵၼ်ပီႁင်လၢႆလၢႆပေႃႈၸေးလေး ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီမႃႉၶၢမ်ႇၵေႃႈ ပွင်ႇဝႃႈ ဢၵုသူဝ်ႇတၢင်းတိမ်ႇလီ ဢၵုသူဝ်ႇဢပျၢတ်ႈ တီႈယၢမ်ႈၽိတ်းပိူင်ႈႁိူင်းၵိူင်း တီႈယၢမ်ႈမိူၵ်ႈလိူင်ႇမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၸဵမ်လဵၵ်ႉတေႃႇပေႃးယႂ်ႇၵေႃႈယဝ်ႉ မၼ်းတေမႃးမီးဢႃႇၼႃႇဢမ်ႇၼၢတ်ႈ ၼိူဝ်ၵုသူဝ်ႇၽွၼ်းလီ ၼိူဝ်ပႃႇရမီႇ တီႈႁဝ်းၶႃႈလႆႈႁဵတ်းႁၢင်ႈသၢင်ႈပွင်မႃးၼၼ်ႉၼႆလႄႈ ၶိူဝ်းတႆးႁဝ်းထိုင်ႁွင်ႉဝႃႈ ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ။ ပေႃးၸိူင်ႉၼင်ႇၼၼ် ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ၵေႃႉၵိူတ်ႇပီမူ မွင်တီႈမွင်တၢင်းႁွင်ႉဝႃႈပီၸၢင်ႉ၊ ၵေႃႉၵိူတ်ႇပီငူးဢွၼ်ႇ၊ ၵေႃႉၵိူတ်ႇပီလိင်း၊ ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၼ်ၼႆႉ ဢူၼ်ပိူဝ်ႉၶႃႈ မီးတၢင်းၽင်သတိ ၼႂ်းၽွင်းယၢမ်း တိုၵ်ႉယူႇၼႂ်းၵႄႈၵၢင်ပီငူးဢွၼ်ႇယူႇ ပီၵေႃးၸႃႇ 1387 ၶုယူႇ။ ၵူၺ်းၼႃႇဝႃႈ တီႈမႃးႁူမ်ႈႁွမ်းပွင်ပိူၼ်ႈၵေႃႈ ဢၢင်ႇၵႃႇလႄႈၸၼေႇၼႆၶႃႈ သတိလွင်ႈၽေးၶိူင်ႈၸၢၵ်ႈပႃး။ ပေႃးၸိူင်ႉၼင်ႇၼၼ် ပေႃးထိုင်ၽွင်းယၢမ်းလိူၼ်လပ်းမႃး ၶိူဝ်းတႆးႁဝ်းၶႃႈ ပိူၼ်ႈထိုင်လႄႇၵၼ် တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း သၢႆၶူၼ်ႁူဝ်ပႅတ်ႇ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႇၵၼ် ၼႂ်းလိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ဝၼ်းတၼင်းလႃး ဝၼ်းၸၼ်ထီႉ 26 ၼႆႉၶႃႈ ၼႂ်းလိူၼ် 6 လပ်း မိူဝ်ႈၼင်ႇပီႈၼွင်ႉမႄႈလိမ်းမႄႈတႅင်ၼႆႉ ပုၵ်ႈၸေႃႇၵူႈၵႆႇလႆႈ တီႈမႄႈတႅင်ၶဝ် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢၼ်မႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆးၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈၼၼ်ႈတီႈလဵဝ်ၵူၺ်းၶႃႈ။ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ပုၵ်ႈၸေႃႇၵူႈၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇၼႃႈတပ်ႉၼႆႉ ၵမ်းလဵဝ်ၶႃႈ။ ပီႈၼွင်ႉမိူင်းပၢဝ်ႉဢေႃႈ မီးႁႂ်ႈပုၵ်ႈၸေႃႇၵူႈၵႆႇတီႈလဵဝ်ၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင် မိူင်းတွပ်ႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ။ တီႈသႅင်ႇၸိၼ်းၸႅင်ႇၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၵေႃႈလႆႈ။ ဢမ်ႇၼၼ် တေမႃးၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ဢမ်ႇၼၼ် ႁွင်ႉဝႃႈ သႅင်ႇဢဵင်းၽိမ်း သႅင်ႇၼွင်ႉၼၢင်းပေႇ ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး။ ဢၼ်ၸဝ်ႈတႆးပႅတ်ႈ ဝၼ်းလိူၼ်လပ်းယဝ်ႉ ႁဝ်းတႆးဢဝ်ၶိုၼ်းဝၼ်းလႂ်ၶႃႈၼႃႇ ပေႃႈၸရေး။ ဢၢင်ႇၵႃႇ ထီႉ 27 ၶႃႈ။ ဢေႃႈ ဝၼ်းဢၢင်ႇၵႃႇၶႃႈၼေႃႈ။ ဢၢင်ႇၵႃႇ ထီႉ 27 တႆးဢဝ်ၶိုၼ်း။ မၢၵ်ႇႁၢၼ်တင်း ဢၼ်ၼွၵ်ႇမႆႉၼႆႉ သွင်ပွင်ၵၼ်ၼႃႇ ပေႃႈမႄႈလုၵ်ႈၼႃႇ။ ပဵၼ်ႁင် ပေႃႈမႄႈလုၵ်ႈလႆႈၶႃႈ။ ဢေႃႈ ပွင်လႆႈဢႃႈၼေႃႈ။ ပွင်လႆႈ။ ပုၵ်ႈၸေႃႇလႂ်မႃးလႃႇ။ ဢေႃႈ။ ပုၵ်ႉၸေႃႇတီႈလႂ်။ ၵျွင်းဝတ်ႉပႃႇၸိင်ႇဢေႃႈ။ ၵျွင်းဝတ်ႉပႃႇၸိင်ႇဢေႃႈ။ လႆႈ လႆႈ လႆႈယူႇ လီမၢၵ်ႈမီးၼႃႇ။ ဢေႃႈ ဢေႃႈ တႄႉဢေႃႈ ဝၼ်းဢင်းၵၢၼ်း ဝၼ်းဢင်းၵၢၼ်းၶိုၼ်း ဝၼ်းဢင်းၵၢၼ်း တီႈ 27 လိူၼ် 7 မႂ်ႇ 1 ၶမ်ႈၼေႃႈ။ ဢေႃႈ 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 ၶႃႈ ဢေႃႈ ၶႃႈ မႂ်ႇသုင်ၶႃႈ ၶႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းၼႆႉ တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ သဵင်လဵၵ်ႉတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီ။ လႄႈတႄႉ ၽႂ်ၵေႃႈ ပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးၸုၼ်ႇလပ်ႉလႃႇ ၽႃႉယႂ်ႇၵႂၢင်ႈ တၢင်းမၢၵ်ႈမီး ပဵၼ်ၸေးၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇဢႃႇႁုင်ႇ မုၼ်ၵုင်ႇတဵၼ်း တီႈပႃးထွင်ႇတႂ်ႈ ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း တီႈၵႆႉထွင်ႇတႂ်ႈ ၸင်ႇလႆႈမီးၸူႉၵိုၼ်း လပ်းငိုၼ်းလိူင် ၽႂ်ၵေႃႈၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်းၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇ ပိၵ်ႉမွၵ်ႇ လၢတ်ႈဢွၵ်ႇ ႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉယၢတ်ႇၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ ပေႃးဝႃႈတႆးႁဝ်းသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသရေႇ ၶဝ်မႄးၽၢင်ပၼ်သတိသတေႃး ပီႈလွင်ႈၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ် ၵႂၢမ်းဝၢၼ်ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸရေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ႇၵႃႇထႃႇ ဢၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၽႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢၼ်လဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႆႈဢဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸရေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၽွၼ်းၼႃႈပုၼ်ႈမုၼ်ႁဵၵ်ႈၽုင် ပူႁႅင်း ပၢၵ်ႇလႅင်းသီႇတင်ႇ ၼၢင်းလႄႈၸၢႆး ၶိုၼ်ႈယႂ်ႇမႂ်ႇ ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ဢေႃႈၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈၼေႃႈ။ ယွၼ်းသူင်ႇယိတ်ႈယုမ်ႇသူင်ႇဢၢပ်ႈ ၵၼ်ဢဵၼ်ႁႅင်းတၢင်းတူဝ်ၸႂ် ပၢႆးဝူၼ်ႉ တေႃႇပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းတႃႈၶီႈလဵၵ်းပႃး ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈၵူၺ်းၼႃႇဝႃႈ ၸိူဝ်ႉၸႃႉပီႈၼွင်ႉႁဝ်းၶႃႈ ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇဢွၼ်ႁူဝ် ထူဝ်ႈတၢင်းလူင်ဢလၢင်း တေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႈတႆႈ ႁႂ်ႈလႆႈၵႂႃႇပူႇၸေႃႇတၢင်းလၢၼ်ႉသွင်ၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း ပီႈၼွင်ႉပိူင်ထုၼ် မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ၸႃႉၸိူဝ်းၼႆႉၶႃႈၼေႃႈ။ ၶွင်တႄႉတႄႉ မီးႁႂ်ႈပူႇၸေႃႇၵူႈၵႆႈ တီႈလဵဝ်ၵူၺ်းၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် တီႈမႄႈလဵင်ႉၸၼ်ထဵင် ၸၼ်ထဵင် ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၶိဝ်ပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်လွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၶဵင်ႇသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈဢေႃႈ ဝဵင်းၵဵင်းႁၢႆး ၵႂၢင်ယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆး မႃးဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶႃႈဢေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉႁဝ်းပဵၼ်ပေႃႈပဵၼ်မႄႈ ႁဝ်းပဵၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ၽူႈယႂ်ႇၵူၼ်းလူင် ႁဝ်းဢဵၼ်ဢၢၼ်းတီႈတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မိူဝ်ႈၼႆႉမိူဝ်ႈၽုၵ်ႈ မိူဝ်ႈႁိုဝ်း ပီၼႆႉပီၼႃႈ လိူၼ်ၼႆႉလိူၼ်ၼႃႈ တေဢဝ်ၼႆႉၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈၼၼ်ႉ တေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ႈယၢၼ်ၵၢင်ႈ ၼင်ႇႁိုဝ်ႁဝ်းၶႃႈတေလႆႈမီးၶၢဝ်းတၢင်းလူင်းဢလၢင်း ပွင်ၵၢၼ်လီၵွင်းမူး ၵုသူဝ်ႇၵုသူဝ်ႇ ၼင်ႇႁိုဝ်တေမျၢတ်ႈထွၵ်ႈမျွၵ်ႈပၼ်ႁဝ်းၶႃႈ ႁႂ်ႈပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် ၼႃႈၵၢၼ်လႂ် ယူႇၼႂ်းၵႄႈၵၢင်လႂ်သေတႃႉၼႆၵေႃႈ လွင်ႈၽေးၶဵၼ်ဢၼ်ႇတရႄႇ တေလႆႈၵၢတ်ႈလႄႈၵျႃႉ တႃႇႁဝ်းၶႃႈတေလႆႈၸႂ်ႉၸၢမ်ႁပ်ႉၶၢမ်ႇၽွၼ်းလီ ၵုသူဝ်ႇၽွၼ်းလီ ပႃႇရမီႇႁဵတ်းဢၢင်ႈသၢင်ႈပွင်ၼႂ်းၸၢတ်ႈၼႆႉ တေပဵၼ်ပုၼ်ႈၽွၼ်းလီတေႃႇၸၢတ်ႈၼႆႉၸၢတ်ႈၼႃႈၵႂႃႇၼႃႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ၶႃႈဢေႃႈၼေႃႈ။ ၼပ်ႉယမ်ဢဝ်ၵုင်ႇၵူၼ်းမုၼ်ငဝ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ၼပ်ႉယမ်ဢဝ်ၵုင်ႇၵူၼ်းလႅတ်ႇ တီႈယူႇၼိူဝ်ၵၢင်ႁၢဝ်မိူၼ်ၼင်ႇၵၼ် တႃႇဝုၼ်ႇပုၼ်ႈၽွၼ်းတၢင်းၵျၢင်ႉလီၵမ်လီ ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၶႆႈၵေႃႉၼၼ်ႉၵေႃႈ တေလႆႈၸဵဝ်းၺႃး ၽူႈလႂ်မီးတၢင်းၵဵဝ်ႇၸႃႉၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ ၽူႈလႂ်လႆႈႁူပ်ႉထူပ်းသႅင်ၽႆး တီႈၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ် ၽူႈလႆႈတႅမ်ႈၼႃႇမႃႉ ၸိုဝ်ႈသဵင်ၵူဝ်းၵႆႇ ၽႆးၸပ်းတဵၼ်းတႆႈ ၼင်ႇတီႈလႆႈလၢတ်ႈၼႄပၼ် ၽတ်းႁေႃးၼႄပၼ် ဝၼ်းလီဝၼ်းမျၢတ်ႈ ဝၼ်းထုၼ်းၼႄႇ လိူၼ်မူၼ်းလိူၼ်လပ်းၼႄႇ လိူၼ်သၢမ်ပၢတ်ႇႁႃႈပၢတ်ႇ ဢမ်ႇၵၢတ်ႇဢမ်ႇၵျႃႉၼႄႇ တႃႇႁဝ်းတေလႆႈႁူပ်ႉထူပ်းသဵၼ်ႈတၢင်းပႆ တီႈမူတ်းတီႈသႂ် ၸႂ်တီႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းလႆႈႁူပ်ႉထူပ်းၺႃးတၢင်းၵဵဝ်ႇၸႃႉၼၼ်ႉ မၼ်းဢမ်ႇႁဵတ်းႁႂ်ႈၽိတ်းပိူင်ႈၵိူင်းမၢႆမီႈဝၢၼ်ႈမိူင်း ဢမ်ႇႁိုင်ၵိူင်းၼႂ်းၶေႃႈပိၺ်ႇၸႃႇ သီႇလႁႃႈပႃး တီႈႁဝ်းၵဵဝ်ႇၸႃႉ ႁဵတ်းမႃးႁႃလႆႈ တင်းၽူဝ်တင်းမေး တေပဵၼ်ပိတ်ႉၸေး ပၼ်တၢင်းၶိုၼ်ႈယႂ်ႇမၼ်ႈၵိုမ်း တေႃႇၸူဝ်ႈႁဝ်းလႄႈ တေႃႇၸူဝ်ႈလုၵ်ႈၸူဝ်ႈလၢၼ်ၵႂႃႇၼႃႈၼၼ်ႉယဝ်ႉ။ လိူၼ်လပ်း ႁႂ်ႈတႆႈလွႆးပႅတ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၶွင်တႄႉတႄႉလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼႆႉၶႃႈဢေႃႈ။ မႄႈၵၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉတၢင်းႁၢင်လူင် ၵႂႃႇတီႈမႃးလႆးသမုၼ်ၽႆး တီႈဝၢၼ်ႈသၼ်ပူးလိူၺ်း။ ပီႈၼွင်ႉတၢင်းၼွင်ၵႅဝ်ႈ ယူႇၼႃႈၵျွင်းသီသုၽၼ်း ၸမ်ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆး တီႈသႅင်ႇမႃးလႆးသမုၼ်ၽႆး တီႈမီးၶူဝ်းလူႇပႃးၼၼ်ႉ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမႄႈလိမ်းမႄႈတႅင် ၵႂႃႇတီႈမႄႈတႅင်ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ တီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ပိူၼ်ႈလႄႇၵၼ်ငိူင်ႉဝႄႈၶႃႈၼႃႈ ဢမ်ႇလႄႇၵၼ်သုင်းသွင်ႇၸႂ်ႉ သီၶဵဝ်လႄႈပိူၵ်ႇမၢၵ်ႇၸွၵ်း။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ တေလႄႇၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼမ်ႁွမ်သိမ်းၼမ်လိူင်ႇၵိုၼ်းလႆႈ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ မဵတ်ႉတႃႇတြႃးယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ႇၸႂ်ႉ သီလႅင် သီၶွင်ႇ သီၶမ်း သီလိူင် ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် ပေႃႈၸေးလေး လႆႈၶႃႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်းၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးလူး ပေႃႈၸေးလေး ၵေႃႈတႆႈ 8 ဝၼ်းလဵဝ်ၵၼ်ၼေႃႈ။ ဝၼ်းတီႈ 26 လိူၼ် 6 လပ်းတႆႈ 8 ဝၼ်းတီႈ 27 လိူၼ် 7 မႂ်ႇ 1 ၶမ်ႈ တႆႈဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၼ်းႁၢတ်ႇၼႃးၵူႈမိူင်းၼၢႆး ၼမ်ႉၸၢင်ႈမွၵ်ႇမႆႇ လၢႆးၶၢမ်ႈမိူင်းၵိုင်ဢေႃႈ။ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ်မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၶွင်တူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 25 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 6 လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ဝၼ်းႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ၶတ်းသီသုၵ်ႈသူၺ်ႇလၢင်ႉ တႃႇတီႈတေလႆႈႁပ်ႉၶၢမ်ႇ တုင်းသုင်းသွင်ႇ ဢေႃးဝႃႇတတြႃး တႃႇတီႈတေလႆႈၵျိူဝ်းၸႃး သၢင်ႈၵၢၼ်လီ ၵွင်းမူးၵုသူဝ်ႇ ၸဵမ်မၼ်း တႃႇၼ သီႇလ ၽႃႇဝၼႃႇ ၼႂ်းဝၼ်းသိၼ်ဝၼ်းၽြႃး။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈၼေႃႈ ပႂ်ႉထႃႈထွမ်ႇငိၼ်းၸွမ်းၵၼ် သျႄးပၼ်ၼမ်ၼမ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီၼၵႃးငူးဢွၼ်ႇ ၵၼ်တေႃႇတေႃႇၶႃႈ။ မိူဝ်ႈလဵဝ်ပဵၼ်ပီငူးဢွၼ်ႇ ဢမ်ႇၸႂ်ႈပီၼၵႃး ပီႈၼွင်ႉႁဝ်းၶႃႈၼေႃႈ။ ပီငူးဢွၼ်ႇ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇမိူင်းၵလႃးပုၼ်ႉ ၸိုဝ်ႈဝႃႈ ၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတရိယႃႇပုၼ်ႉ။ ၵူၺ်းၼႃႇဝႃႈ မၼ်းၵႆၼႃႇ ယူႇၵဵင်းမႆႇ တေၵႂႃႇၵုမ်ႈၵွမ်ႈၼွမ်းဝႆႈ တီႈဝဵင်းၵဵင်းမႆႇၵေႃႈလႆႈ ၸိုဝ်ႈဝႃႈ ၸေႇတီႇၵျွင်းၸဵတ်းယွတ်ႈ တေၵုမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီတေၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႈၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉ ၶၢမ်ႇသၢင်ႇၺၢပ်ႇၸၢင်ႈ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇမႃး ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ၸႃႉၸိူဝ်းၼႆႉငိူင်ႉဝႄႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ၶႅမ်ႉလီၼႃႇ တၢင်းႁိူင်းပိူင်းသႂ် ၽႃႇတီႇသႅင်ႇၶိတ်ႉ တူၵ်းသႂ်ႇၼင်ႇပၢတ်ႈသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ ၶိင်ႇၼႃႇလီၵွင်းမွင်းယၢမ်းမျၢတ်ႈၵေႃႈ ဢလူဝ်ႇလူဝ်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇယႃႉထူမ်ဝဵၵ်ႈၸွၼ်ႉသိုဝ်ႉၶၢႆ လွင်ႈၼႃႈလိၼ်ႁိူၼ်းယေး ၶႅမ်ႉၼႃႇၶႃႈ။ ပၢႆဢမ်ႇပေႃးလွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ်ၶိင်ဢႃႇလူး ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ၶႅမ်ႉၼႃႇၶႃႈ။ သူးတွင်းတိူင်ႇတေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇ ၽႄႈသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ၸဵဝ်းလႆႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေး ၽူဝ်မေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းလူင်းဢလၢင်းဢၢင်ႈလႂ်ၵေႃႈ ႁႂ်ႈမီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တၢင်းဝူၼ်ႉလီ ႁဵတ်းလီ လၢတ်ႈလီ ပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈႁူပ်ႉထူပ်းၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။